မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႆႈတိုဝ်ႉတၢင်းလီၶႃႈ ဢၼ်ႁဝ်းၶႃႈလႆႈမႃးႁူပ်ႉထူပ်း ၼႃႈ ၽူႈယႂ်ႇၵုၼ်းလူင်ႁဝ်းၶႃႈ ၽူႈၶိုၵ်ႉတွၼ်း တီႈၼႂ်းတူင်ႇဝူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ ႁဝ်းၶႃႈတေမႃးယွၼ်းႁူပ်ႉထူပ်း ဢုပ်ႇဢူဝ်းၸွမ်း ၼႃႈ ႁူဝ်ပဝ်ႈပႃႇတီႇႁူဝ်သိူဝ်ႁဝ်းၶႃႈ လုင်းၸၢႆးၼူတ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈလုင်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁူဝ်ပဝ်ႈၶႃႈ ပေႃးမႃးတူၺ်းၶိုၼ်းႁဵတ်းၼႆၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ ပၢင်လိူၵ်ႈတင်ႈၼႂ်းမိူင်းႁဝ်းၵေႃႈ ႁဵတ်းမႃးယဝ်ႉ သၢမ်ပွၵ်ႈသၢမ်ၽဝ်ႇၼႆလႄႈ ႁဵတ်းၵေႃႈ မိူဝ်ႈၸိူင်ႉၼင်ႇမိူဝ်ႈလဵဝ်ၼႆႉ သမ်ႉမႅၼ်ႈၽွင်းဢၼ် တေၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ ၼႆၼၼ်ႉၶႃႈလႃႈၼေႃႈ။ ဢိင်ၼိူဝ်လွင်ႈဢၼ်မၢၼ်ႈၶဝ်ၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ ႁဵတ်းၵေႃႈ ၸွမ်းၼင်ႇငဝ်းလၢႆးၵၢၼ်ဝၢၼ်ႈမိူင်းႁဝ်း ဢၼ်ပဵၼ်ယူႇမီးယူႇဝၼ်းမိူဝ်ႈၼႆႉၼႆႉ မၼ်းမိူၼ်ႁိုဝ်ဝႆႉၶႃႈ မၼ်းပဵၼ်ႁိုဝ်ဝႆႉၶႃႈ။ ဢၼ်သိုၵ်းမၢၼ်ႈၵေႃႈႁဵတ်းၵႂႃႇၼေႃႈ လွင်ႈပွႆးလိူၵ်ႈတင်ႈမႃးဝႃႈၼေႃႈ။ ဢေႃႈၶႃႈ။ 2025 26 ဝႃႈၼေႃႈ ယဝ်ႉၵႂႃႇယဝ်ႉၼေႃႈ သၢမ်ပွၵ်ႈ သၢမ်ၶၢဝ်ႇဝႃႈၼေႃႈ။ မိူဝ်ႈလဵဝ်ၵေႃႈ တေတင်ႈဢသူးယႃးမႃးၼေႃႈ လူင်ပွင်ၸိုင်ႈမႃးယဝ်ႉ။ ၵဵဝ်ႇၼႆႉ ပေႃးတေဝႃႈလွင်ႈၼႆႉၼႆ မၼ်းလူဝ်ႇၶိုၼ်ႈ 2020 ၶႃႈ။ မိူဝ်ႈ 2020 ၼႆႉ ၸုမ်းပႃႇတီႇႁူဝ်သိူဝ်ၶဝ်လႆႈထီႉသၢမ်ၶႃႈလူး။ ဢေႃႈၶႃႈ။ ထီႉသၢမ်ၶႃႈၼေႃႈ။ ၶဝ်ၵေႃႈလႆႈထီႉသၢမ်ၼႆၵေႃႈ ၶဝ်ၵေႃႈႁဵတ်းသိုဝ်ႈသိုဝ်ႈယူဝ်းယူဝ်းႁေ ၼေႃႈ ၶဝ်ဝႃႈၶႄႇမႃး ဝႃႈ ၽဵင်ႇၽဵင်ႇပဵင်းပဵင်းၵၼ်ၵႂႃႇၼေႃႈ။ ဢေႃႈ ၶႄႇမႃးၼႃႇ။ ဢေႃႈၶႃႈ။ ၶဝ်ဝႃႈ ဢၼ်ၶဝ်လႆႈပႄႉမႃး လႆႈထီႉသၢမ်ၼႆႉ မၼ်း ဝႃႈ တေဝႃႈ မၼ်းမီးလွင်ႈလႅၼ် လွင်ႈၵွင်ႉၵၼ် တေဝႃႈ လွင်ႈၵူတ်ႉၵၼ်ၵႂႃႇၼေႃႈ။ ဢေႃႈ မၼ်းမီးသင်ၶႃႈလူးၼေႃႈ။ ဢေႃႈ ဢေႃႈၶႃႈ။ ဢၼ်ၼၼ်ႉ ယူႇလၢႆလၢႆ ၶဝ်မႃးသိမ်းပႅတ်ႈႁေ ၼေႃႈ။ ဢေႃႈၶႃႈ။ ၶဝ်ၶႂ်ႈသိမ်းလႆႈ သိမ်း NLD ၵႂႃႇၼေႃႈ။ ၼူၵ်ႉလႅင်ၶဝ် သီႇတၢဝ်ႉ ယူႇလၢႆလၢႆ ႁူဝ်သိူဝ်ႁဝ်းၸိူဝ်းၼၼ်ႉ ႁဵတ်းပႃးၵႂႃႇလႃႇၼေႃႈ။ ၵွပ်ႈပိူဝ်ႈၼၼ် ၶဝ်ဝႃႈ ဢၼ်ၶဝ်ႁဵတ်းမၼ်းလူးၼႆႉ ပေႃးၶဝ်လႆႈၶိုၼ်းၶႄႉၶိုၼ်း လႆႈပႃးၶိုၼ်းၼႆ လႆႈၶႅၼ်းယူႇၼေႃႈ။ ၶဝ်ၵေႃႈဢမ်ႇပႃး ဢၼ်လႆႈထီႉၼိုင်ႈ မိူဝ်ႈ 2020 ၼၼ်ႉၵေႃႈ ဢမ်ႇလႆႈပႃးၶိုၼ်းၼေႃႈလူးၼေႃႈ။ ယွၼ်ႉၼၼ် တႃႇတေမၵ်းမၼ်ႈၼႆႉ ယၢပ်ႇၶႃႈၼႃႇ။ ၼႂ်းၵမ်ႇၽႃႇၵေႃႈ တႃႇတေပၼ်ၵေႃႈ လႆႈၸဵတ်းတိမ်ႇပႄႇသီႇၼႃႇ တႃႇတေမႃး မၵ်းမၼ်ႈၶဝ် မၼ်းယၢပ်ႇဝႆႉ။ ၵွပ်ႈပိူဝ်ႈၼၼ် မိူဝ်ႈလဵဝ်ၼႆႉ ပွႆးလိူၵ်ႈတင်ႈၶဝ်ယဝ်ႉၵႂႃႇသေတႃႉ ၶဝ်ၽွတ်ႈဢသူးယႃးၵေႃႈ မီးယူႇၼေႃႈ။ လူင်ပွင်ၸိုင်ႈၶဝ်ၶႂ်ႈဝႃႈသင်ဝႃႈၼႃႇ။ ဢေႃႈၶႃႈ။ ဢၼ်တေၵမ်ႉထႅမ်ၼႆႉ မၼ်းတေပဵၼ်သွင်သၢမ်မိူင်းဝႆႉဝႃႈၼေႃႈ။ ဢေႃႈ လိူဝ်သေၼၼ်ႉတႄႉ ၽႂ်ၵေႃႈတေပႆႇမၵ်းမၼ်ႈၶဝ် ၶဝ်လူဝ်ႇၶတ်းၸႂ်တႄႉတႄႉဝႃႈဝႃႈၵွၼ်ႇၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢိင်ၼိူဝ်လွင်ႈတၢင်းဢၼ်ၶဝ်တေၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇၼႆႉ ႁဵတ်းၵေႃႈ ၸွမ်းၼင်ႇပၼ်ႁႃဝၢၼ်ႈမိူင်းႁဝ်း မီးပၼ်ႁႃမႃး ပီယၢဝ်းၶၢဝ်းႁိုင် တေႃႇထိုင်ဝၼ်းမိူဝ်ႈၼႆႉၼႆႉ လူင်ပွင်ၸိုင်ႈမႂ်ႇ ဢၼ်တေၶွတ်ႇၽွတ်ႈမႃးၼႆႉ တေလႆႈၸၢင်ႈမႃးၵႄႈလိတ်ႈပၼ်ႁႃဝၢၼ်ႈမိူင်းႁဝ်း ဢၼ်မီးယူႇဝၼ်းမိူဝ်ႈလဵဝ်ၼႆႉ လႆႈၶႃႈ။ ပေႃးတေလၢတ်ႈပွတ်းပွတ်းၼႆလႄႈ ဢမ်ႇပဵၼ်လႆႈ။ ဢေႃႈ ၵွပ်ႈပိူဝ်ႈသင်ၼႆ ဢေႃႈၶႃႈ လူင်ပွင်ၸိုင်ႈဢၼ်မႂ်ႇမၼ်း ဢၼ်ၶဝ်တေၽွတ်ႈၼႆႉ ဢေႃႈၶႃႈ မၼ်းပဵၼ်ၵူၼ်းၵဝ်ႇၵူၺ်းၶႃႈလူး။ ဢေႃႈ မိူဝ်ႈၶဝ်ၼိုင်ႈသိုၵ်း ၶူဝ်းသိုၵ်းႁေၼေႃႈ ႁဵတ်းမႃးႁေ မၼ်းလူးၶဝ်လွၼ်ႉၶူဝ်းသိုၵ်းႁေ မႃးၼိုင်ႈၶူဝ်းၵူၼ်းထမ်ႇမတႃႇႁေၼေႃႈ ၶဝ်မႃးၽွတ်ႈၼႃႇ။ ၶဝ်ဝႃႈ ႁၢင်ႈၽၢင်မၼ်းၵူၺ်း လႅၵ်ႈလၢႆႈဝႃႈ ၼမ်ႉၸႂ်မၼ်းဝႃႈ လၢႆးႁဵတ်းမၼ်းၼႆႉ ၶႃႈတႄႉ ၶႃႈထၢင်ႇတေဢမ်ႇလႅၵ်ႈလၢႆႈ တေပဵၼ်ပၵ်းၵဝ်ႇပိူင်ၵဝ်ႇၵူၺ်း ၶႃႈထၢင်ႇတႄႉ။ ၵွပ်ႈၼၼ် တႃႇတေလႅၵ်ႈလၢႆႈမႃးၼႆတႄႉ ၶႃႈၵေႃႈဢမ်ႇပေႃးမုင်ႈမွင်းၶႃႈၼႃႇ။ ၵဵဝ်ႇၼႃႇ မီးမဵဝ်းၶဝ်ၼေႃႈ သင်ဝႃႈပေႃးၶဝ် တူဝ်ၸႂ်ၶဝ် တူဝ်လီၸႂ်ၵေႃႈလီ ပေႃးၶဝ်လႅၵ်ႈလၢႆႈ ႁဵတ်းသုၼ်ႇမႂ်ႇၼႆတႄႉ တေပဵၼ်လႆႈယူႇ ၶႃႈထၢင်ႇတေပဵၼ်လႆႈယူႇ။ ၵဵဝ်ႇၼႃႇ တႃႇတေမုင်ႈမွင်းၸိူဝ်းၼႆႉ မၼ်းငၢႆႈငၢႆႈၶႃႈ။ ႁဝ်းၶႃႈမုင်ႈမွင်းမႃး ပဵၼ်မီးလၢႆပီမိူင်းယဝ်ႉၶႃႈလူးၼေႃႈ။ ဢေႃႈၶႃႈ။ မုင်ႈမွင်းႁေယဝ်ႉႁေ ၵွႆၵႂႃႇႁေ ၵွႆၵႂႃႇ ၶဝ်မၼ်းသိုဝ်ႈယူႇၶႃႈလူးၼေႃႈ။ ဢေႃႈ ႁဵတ်းမၼ်ႈမၼ်ႈ သိုဝ်ႈသိုဝ်ႈယူႇယူႇၼႆတႄႉ တေၶႅၼ်းယူႇၶႃႈ ထၢင်ႇၼႆႉ။ ဢေႃႈ ၵဵဝ်ႇၼႃႇ မုင်ႈမွင်းလႆႈၶႃႈ။ ဢေႃႈၶႃႈ ဢေႃႈၶႃႈ။ ႁဵတ်းၵေႃႈ ၸွမ်းၼင်ႇ ဢၼ်ၼႆႉ ဢိင်ၼိူဝ်ပၼ်ႁႃၵၢၼ်မိူင်း လွင်ႈဢၼ်မိူၼ်ၸိူင်ႉၼင်ႇ ႁူဝ်ပဝ်ႈႁဝ်းၶႃႈလၢတ်ႈမႃးမိူဝ်ႈၵႆႈၼၼ်ႉ ႁဵတ်းၵေႃႈ ၼႂ်းဝၢၼ်ႈၼႂ်းမိူင်းၵေႃႈ ပၢင်တိုၵ်းသိုၵ်းသိူဝ်ၵေႃႈ ႁမ်ႉတိုၵ်ႉမီးယူႇၼႆႉ ယွၼ်ႉသင်လႄႈ ႁမ်ႉတိုၵ်ႉမီးယူႇၶႃႈ ပၢင်တိုၵ်းသိုၵ်းသိူဝ် ဝၼ်းမိူဝ်ႈၼႆႉၶႃႈ။ ဢၼ်ၶဝ်တဵၵ်းတဵင်ႁေ ယိုဝ်းတၢႆပႅတ်ႈဢေႃႈ ႁဝ်းဝႃႈၸိူင်ႉၼႆ မၼ်းၼမ်ၼႃႇၶႃႈလူး။ ဢေႃႈၶႃႈ။ ယဝ်ႉႁေ ၽၢႆႇတၢင်းပၵ်းပိူင်မၼ်း ဢုပတေမၼ်းၵေႃႈ ဢမ်ႇၸႂ်ႈၼႃႇ ၶဝ်သိမ်းႁိူၼ်းဝႃႈ တီႉၵူၼ်းဝႃႈ ယွပ်းၵူၼ်းဝႃႈၼေႃႈ။ ဢၼ်ၸိူဝ်းၼႆႉ မၼ်းပဵၼ် out of law ဢႃႉၼေႃႈ မၼ်းၸႂ်ႈတၢင်းဢုပတေဢေႃႈၼႃႇ။ ဢေႃႈၶႃႈ။ ၶဝ်ဢဝ်ၶဝ်ၸႂ်ဝႃႈ ဢဝ်ၸႂ်ၶဝ်ဝႃႈဝႆႉၼေႃႈ ၶဝ်ၶႂ်ႈႁဵတ်းသင်ႁဵတ်းယူႇတိၵ်းတိၵ်းၼႆႉ။ ၶဝ်ဝႃႈ တႃႇတေသုၼ်ႇၵူၼ်းၼႆႉ ဢမ်ႇမီးယဝ်ႉၼႃႇ၊ တႃႇၵူၼ်းမိူင်းၼႆႉၼႃႇ။ ဢေႃႈ ၵူၼ်းမိူင်းၼႆႉ ဢမ်ႇမီးသုၼ်ႇဢီႈသင်ဢႃႈ၊ လႆႈၶၢမ်ႇတဵၵ်းတဵင်ၼႃႇ။ ၼႆႉသိမ်းၵႃႈ လွင်ႈယူႇလွင်ႈသဝ်းၼေႃႈ လွင်ႈသီးပွႆးၸိူဝ်းၼႆႉၵေႃႈ ၵပ်းသႂ်ႇၵပ်းၶေႃးမႃးၼႃႇ။ ၵူၼ်းၼႆႉ ဢမ်ႇမီးတၢင်းဢွၵ်ႇဢႃႈၼႃႇၼေႃႈ။ ပေႃးဢမ်ႇမီးတၢင်းဢွၵ်ႇဢႃႈၼႆလႄႈ မၼ်းတိုၵ်းဢဝ်လူးၼေႃႈ။ ဢေႃႈၶႃႈ။ ပေႃးတိုၵ်းဢဝ်ၼႆလႄႈ ၵႃႈလႆႈႁဵတ်းၵၢၼ်သိုၵ်းဢဝ်ၼႃႇၼေႃႈ။ ၵွပ်ႈၸိူင်ႉၼၼ်လႄႈ မႃးလဵဝ်ၼႆႉ လုၵ်ႈဢွၼ်ႇၼုမ်ႇၸိူဝ်းၼႆႉၵေႃႈ ႁဵတ်းသိုၵ်းၼမ်ဢေႃႈ။ မၢင်ၵေႃႉ မၢင်ၵေႃႉၵေႃႈ ပေႃးဢမ်ႇႁဵတ်းသိုၵ်းလႆႈဝႃႈ ၶဝ်ဢွၵ်ႇၼွၵ်ႈမိူင်းၸႂ်ႈၸိူင်ႉၼၼ်။ ဢေႃႈ ၶႃႈ ၶႃႈ ၶႃႈ။ ၸဝ်ႈၵေႃႈ မိူၼ်ၸိူင်ႉၼင်ႇ ဢမ်ႇဝႃႈၸုမ်း ဢမ်ႇဝႃႈၶိူဝ်းလႂ် ၶိူဝ်းလဵၵ်ႉႁႃႉ ၶိူဝ်းယႂ်ႇႁႃႉၼႆႉ ၸၢဝ်းၶိူဝ်းဢၼ်မီးယူႇၼႂ်းမိူင်းႁူမ်ႈတုမ်မိူင်းႁဝ်း ဝၼ်းမိူဝ်ႈၼႆႉၼႆႉ ဢွၼ်ၵၼ် ၼႆႉ ႁဵတ်းသိုၵ်း ပုၼ်ႈတႃႇတေ တိုၵ်းဢဝ်ၶိုၼ်း သုၼ်ႇလႆႈၶိုၼ်း ၵၢၼ်တူဝ် သုၼ်ႇလႆႈတူဝ်ၵဝ်ႇၶိုၼ်းႁႃႉ မိူၼ်ၼင်ႇ တိုၵ်းဢဝ်ၶိုၼ်းၼင်ႇ လွင်ႈၸိူဝ်းၼႆႉၶႃႈ။ ပၼ်ႁႃ ဢၼ်လႆႈတိုၵ်း ဢၼ်လႆႈယိုဝ်း ဝၼ်းမိူဝ်ႈၼႆႉၼႆႉ ၵဵဝ်ႇၵပ်းလွင်ႈ ပေႃးတေဢၼ်တိုၵ်းဢၼ်ယိုဝ်းဢဝ်ၼႆၼႆႉ မၼ်းတေၸၢင်ႈၵႄႈလိတ်ႈပၼ်ႁႃလႆႈတႄႉဢေႃႈၶႃႈ။ ဝၼ်းမိူဝ်ႈၼႆႉ ဢၼ်မီးယူႇ ပၼ်ႁႃမီးယူႇၼႂ်းမိူင်းႁဝ်းၼႆႉၶႃႈ။ ဢဝ်သိုၵ်းဢၼ်လဵဝ်တိုၵ်းၼႆႉ မၼ်းယဝ်ႉၶႃႈ။ ပိူင်လူင်ၼႆႉ မၼ်းလူဝ်ႇပဵၼ်ဢုပတေႇၶႃႈၼေႃႈ။ ဢေႃႈၶႃႈ။ ပၵ်းပိူင်ၸိူဝ်းၼႆႉ မၼ်းလူဝ်ႇလီၶႃႈၼႃႇ။ ဢေႃႈ ဢေႃႈ ပၢႆလေႃးဝႃႈ လွင်ႈမႃးလဵဝ်ၼႆႉ ပေႃးဝႃႈၽၢႆႇမၢၼ်ႈၼႆႉ တေဝႃႈ တရားဥပဒေစိုးမိုးရေး ဝႃႈၼေႃႈ။ ဢေႃႈ ဢေႃႈၶႃႈ။ မၼ်းမီးဢႃႈၶႃႈ ၼႃႇ ယၢဝ်းဢႃႈ။ ၵေႃႈ ၵူၺ်းၼႃႇ ပေႃးဝႃႈ လိုၼ်းသုတ်းမႃးၼႆတႄႉ မၼ်းလူဝ်ႇပဵၼ်ဢီႈသင်ၼႆ မၼ်းလူဝ်ႇပဵၼ်ဢဝ်ၵၢၼ်မိူင်းဝႆႉဢႃႈ။ လိူဝ်သေၵၢၼ်မိူင်းၼႆႉ တႃႇတေၵႄႈလိတ်ႈလႆႈ မၼ်းမီးၽၢႆႇ မၼ်းမီးသင်။ လိုၼ်းသုတ်းၵေႃႈ ၶႂ်ႈယိုဝ်းၵၢင်ယိုဝ်းၼေႃႈ ဢဝ် ဢေႃႈၶႃႈ ၵွင်ႈၵၢင်ယိုဝ်း တင်းသွင်ၽၢႆႇၵေႃႈလီ။ လိုၼ်းသုတ်းၼႆႉ တေလႆႈမႃးတိုၵ်း တေလႆႈမႃးသုတ်းတီႈၵၢၼ်မိူင်းဝႆႉၶႃႈ။ ပေႃးဢမ်ႇဢဝ်ၵၢၼ်မိူင်း ပေႃးဢမ်ႇလႆႈသႂ်ႇၵၼ်ၵၢၼ် တေဝႃႈ လွင်ႈ ဢၵရီးမႅၼ်ႉ တၢင်းၵၢၼ်မိူင်းဝႃႈၼေႃႈ ပေႃးဢမ်ႇလႆႈၸိူင်ႉၼၼ်တႄႉ မၼ်းယဝ်ႉၶႃႈ။ ဢေႃႈ တႄႉ ဢၼ်ယိုဝ်းၵၼ် ဢၼ်ဝႃႈၼၼ်ႉၼႆႉ ၼင်ႇႁိုဝ်ႁႂ်ႈမႃးၼိူဝ်ပိူင်သပွႆးၼႆႉ ႁႂ်ႈမႃးဢုပ်ႇၵၼ်လႆႈဝႆႉဢႃႈၼေႃႈ။ မၼ်းလူဝ်ႇၼႆႉတူၺ်းလေႃႇ သၢႆးၶဝ် ပေႃးဝႃႈ ဢၼ်ၵေႃႉယိုဝ်းၵေႃႈယိုဝ်းၼေႃႈ ၸုမ်းတင်းၸုမ်း တႃႇတေၽဵဝ်ႈမူၺ်ႉပႅတ်ႈ သဵင်ႈသဵင်ႈၼၼ်ႉလႄႈ မၼ်းပဵၼ်လႆႈ ႁိုင်မႃး 5 ပီယဝ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ႁူဝ်ပဝ်ႈၶႃႈ ပေႃးမႃးတူၺ်းၶိုၼ်း ႁဵတ်းၼၼ်ၼႆ ပၼ်ႁႃၶွင်ၼႂ်းမိူင်းႁဝ်းၼႆႉ တင်ႈတႄႇ 1947 မႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢမ်ႇတွၼ်ႉမီးမႃးလွင်ႈ ၵူၼ်းမိူင်းႁဝ်းၶႃႈ ဢမ်ႇတွၼ်ႉလႆႈယူႇလူၺ်ႈမႃးလွင်ႈငမ်းယဵၼ်ႁေပွၵ်ႈၶႃႈ။ ယဝ်ႉၵေႃႈ မိူဝ်ႈတၢင်းၼႆႉ မီးၽၢႆႇၸုမ်းၸၢဝ်းၶိူဝ်း ဢၼ်ၵိုၵ်းမိူင်းႁေ ယဝ်ႉၵေႃႈ ၸုမ်းၸၢဝ်းၶိူဝ်းဢၼ်ယႂ်ႇယႂ်ႇမၼ်းၶႃႈၼေႃႈ မိူၼ်ၸိူင်ႉၶၢင် ၶျၢင်း ယၢင်း တႆးႁႃႉၼႆႉ ၸိူဝ်းၼၼ်ႉ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁမ်ႉတိူဝ်းမႃးထႅင်ႈ မိူၼ်ၸိူင်ႉၼၼ် ၼႂ်းမိူင်းတႆးႁဝ်းၶႃႈၵေႃႈ မီးမႃးလၢႆၸုမ်းၼၼ်ႉၶႃႈၼေႃႈ ၸုမ်းမီးၵွင်ႈၵၢင်ႇၼႆႉ ယွၼ်ႉပိူဝ်ႈၼၼ်လႄႈ ယဝ်ႉၵေႃႈ ဝၢႆးသေ ဢၼ်တိူဝ်းႁႅင်းၼၼ်ႉၼႆႉ ဝၢႆးသေ 2027 ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဝၢႆးသေၼၼ်ႉမႃးၼႆႉ ႁဵတ်းႁႂ်ႈၵူၼ်းဢၼ်ယူႇၼႂ်းမိူင်းတႆးႁဝ်းၶႃႈၼႆႉ ယူႇႁူမ်ႈႁွမ်းၸွမ်းၵၼ်ၼႆႉ ၵဝ်ထၢင်ႇမႂ်း မႂ်းထၢင်ႇၵဝ်ၼႆႉ မီးလွင်ႈငမ်းယဵၼ် လွင်ႈႁဝ်းၶႃႈလႆႈယူႇႁူမ်ႈႁွမ်းၸွမ်းၵၼ်ၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပဵၼ်ႁိုဝ်ၵေႃႈယဝ်ႉဝႃႈ ၽႅၼ်ႇလိၼ်ၸိုင်ႈတႆးၼႃႇ ႁဝ်းၶႃႈမီးယူႇ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈဢမ်ႇၸၢင်ႈသိၵ်ႇႁေၵေႃႈ ပၼ်ၵၼ်ၵႂႃႇလႆႈၼၼ်ႉၶႃႈၼႃႇၼေႃႈ။ ပဵၼ်ႁိုဝ်ၵေႃႈယဝ်ႉဝႃႈၼႆ ၸၢဝ်းၶိူဝ်းၽႂ်ၸၢဝ်းၶိူဝ်းမၼ်း ဢၼ်ႁဝ်းၶႃႈယူႇၵိုၵ်းႁူမ်ႈႁွမ်းၸွမ်းၵၼ်ၼႆႉ မၼ်းၵေႃႈမီးၼႂ်းပိုၼ်ႉတီႈၽႂ်ပိုၼ်ႉတီႈမၼ်းၼႆႉ မၼ်းၵေႃႈမီးယူႇၼၼ်ႉၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းၶႃႈလႆႈယူႇႁူမ်ႈႁွမ်းၸွမ်းၵၼ်လူၺ်ႈ လႆႈလူၺ်ႈလွင်ႈငမ်းယဵၼ်ၼႆႉၼႆႉ ဢမ်ႇဝႃႈတႆးႁဝ်းၶႃႈ ဢမ်ႇဝႃႈတႆးႁဝ်း ဢမ်ႇဝႃႈတၢင်ႇၸၢဝ်းၶိူဝ်း ၸၢဝ်းၶိူဝ်းလႂ်ၵေႃႈယဝ်ႉ ဢၼ်ၸိူဝ်းယူႇၼႂ်းမိူင်းတႆးၼႆႉ ႁဝ်းၶႃႈတေႁိုဝ်ၶႃႈ တေႁိုဝ်လၢတ်ႈ တေႁိုဝ်ႁဵတ်း တေႁိုဝ်ၼင်ႇႁဝ်းၶႃႈတေယူႇႁူမ်ႈႁွမ်းၸွမ်းၵၼ်လူၺ်ႈလွင်ႈငမ်းယဵၼ်ၼႆၶႃႈ။ မိူဝ်ႈဝႃႈပၢၼ် CSSU တိုၵ်ႉမီးယူႇၵႂႃႇၼေႃႈ။ ဢေႃႈၶႃႈ။ CSSU ပိုၼ်ၽၢဝ်ႇဝႆႉ ၶဝ်ဝႃႈလွင်ႈ ပေႃႇလသီႇ ၶဝ်ဝႃႈၼေႃႈ ပေႃႇလသီႇ CSSU ဢႃႈၼေႃႈ။ ဢေႃႈၶႃႈ။ ၼေႃႈ တီႈဝႃႈ ငြိမ်းချမ်းစွာ အတူယှဉ်တွဲနေထိုင်ရေး ၼႆႉၼႃႇၼေႃႈ။ ဢေႃႈၶႃႈ။ ၸၢဝ်းၶိူဝ်းၼင်ႇၵၼ် ႁႂ်ႈယူႇ ယူႇလူၺ်ႈၵၼ်ၼေႃႈ ႁႂ်ႈၽၢႆႇတႂ်ႈငမ်းယဵၼ်ဝႃႈၼေႃႈ။ ဢေႃႈၶႃႈ။ ၸိူင်ႉၼႆ ဢၼ်ၼၼ်ႉလႄႈ ဢဝ်လၢႆးၼႆႉၵႄႈ သင်တႃႇမိူင်းတႆးၼႆႉလႄႈ တေသင်ႇထုၵ်ႇဝႃႈ ၵွပ်ႈသင်ၼႆ ၸၢဝ်းၶိူဝ်းယႂ်ႇၵေႃႈ တႃႇတေလိုပ်ႈပႅတ်ႈ ၽဵဝ်ႈပႅတ်ႈ မူၺ်ႉပႅတ်ႈ ၸၢဝ်းၶိူဝ်းဢွၼ်ႇၵေႃႈ ဢမ်ႇပဵၼ်လႆႈၼႃႇ။ ဢေႃႈ ၸၢဝ်းၶိူဝ်းဢွၼ်ႇၸိူဝ်းၼႆႉ တင်းမူတ်းမူတ်းၵေႃႈ မႃးႁူမ်ႈၵၼ်ၼႆ ၽဵဝ်ႈပႅတ်ႈ မူၺ်ႉပႅတ်ႈ ၸၢဝ်းၶိူဝ်းလူင်ၵေႃႈ မၼ်းဢမ်ႇပဵၼ်လႆႈၼႃႇ။ ယဝ်ႉၵေႃႈ ပီယၢဝ်းၶၢဝ်းႁိုင်မႃးၼေႃႈ ယူႇၵေႃႈယူႇလူၺ်ႈ မႃးၵၼ်မႃးၼေႃႈ ႁိုင်ၼႃႇၶႃႈလူးၼေႃႈ။ ဢေႃႈၶႃႈ ဢေႃႈၶႃႈ။ မၼ်း မိူဝ်းၼႃႈၵေႃႈ တိုၼ်းလူဝ်ႇသိုပ်ႇယူႇၸွမ်းလူၺ်ႈၵၼ်ၵူၺ်းဢႃႈ။ ဢႃႈ မိူဝ်ႈယူႇလူၺ်ႈၵၼ်ၼႆႉ မၼ်းလူဝ်ႇၽဵင်ႇပဵင်းၵၼ်ၼေႃႈ။ ဢေႃႈၶႃႈ။ ၼေႃႈ မၼ်းလူဝ်ႇမီးသႂ်ငမ်းယဵၼ်ၵၼ်ၼေႃႈ။ ဢၼ်ၸိူဝ်းၼႆႉလႄႈ ဢယေးယႂ်ႇၶဝ်ၼေႃႈ။ ယဝ်ႉသေ မိူဝ်ႈလဵဝ်ၼႆႉ ႁဝ်းၶႃႈဝူၼ်ႉမီးမဵဝ်းၶႃႈၼေႃႈ။ တႃႇတေၵႄႈလိတ်ႈပၼ်ႁႃမိူင်းတႆးလူင်ႁဝ်းၼႆႉ သင်ဝႃႈမိူင်းၽွမ်ႉႁူမ်ႈ သေႃးရီႇ ဢေႃႈၶႃႈ မိူင်းၽွမ်ႉႁူမ်ႈၼႆႉ ငမ်းယဵၼ်ၼေႃႈ ၼေႃႈ။ တႃႇမိူင်းတႆး တေလီၵေႃႈ ၼၼ်ႉငၢႆႈငၢႆႈၶႃႈ။ မိူင်းတႆးၵေႃႈ ဢမ်ႇၸႂ်ႈမိူင်းၶၢင်ဝႃႈ မိူင်းၶျၢင်းဝႃႈ ၼေႃႈ မိူင်းမွၼ်းဝႃႈ ဢၼ်ၸိူဝ်းၼႆႉၵေႃႈ တႃႇတေလီၵေႃႈ မၼ်းမီးဢႃႈ။ ၵွပ်ႈၼၼ် ႁဝ်းဝႃႈ တႃႇမိူင်းတႆးလီၵေႃႈလီၼေႃႈ၊ ၼႆသေဢမ်ႇၵႃး ဝႃႈတႃႇတၢင်ႇၸၢဝ်းၶိူဝ်းၸိူဝ်းၼၼ်ႉၵေႃႈလီၼႆလႄႈ ႁဝ်းဝႃႈတီႈမိူင်းၽွမ်ႉႁူမ်ႈၵေႃႈ မၼ်းလူဝ်ႇယဵၼ်ၵႂႃႇၶႃႈၼေႃႈ။ ၵေႃႈ မိူဝ်ႈလဵဝ်ၼႆႉ မိူင်းၽွမ်ႉႁူမ်ႈၵေႃႈ ၶႅၼ်းၼႃႇမႃးၶႃႈလူးၼေႃႈ။ ဢေႃႈၶႃႈ။ ၵေႃႈ ၵႃႈလႆႈၵႄႈလိတ်ႈဢွၼ်ႇၼႃႇၼေႃႈ။ ပေႃးဢမ်ႇၵႄႈလိတ်ႈ ပေႃးဢမ်ႇတေႃႇသူႈၼႆ တေႁၢႆႉၸႃႉၵႂႃႇတိၵ်းတိၵ်းၵေႃႈလူးၼေႃႈ။ ဢေႃႈ ယၢပ်ႇတႄႉယၢပ်ႇၶႃႈၼေႃႈ။ ဢေႃႈ ယၢပ်ႇၵႃႈႁိုဝ်ၵေႃႈ ဢမ်ႇၸၢင်ႈႁဵတ်းလူး ၵေႃႈလႆႈႁဵတ်းၵႂႃႇၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၸွင်ႇႁဝ်းၶႃႈတေမီးသဵၼ်ႈတၢင်းမၼ်းၶႃႈႁႃႉ ဝႃႈ ႁဝ်းၶႃႈထုၵ်ႇလီတႃႇတေၵႂႃႇၸူးယူႇႁူမ်ႈၽွမ်ႉၸွမ်းၵၼ် လူၺ်ႈလွင်ႈငမ်းယဵၼ်ၼႆႉ သဵၼ်ႈတၢင်းမၼ်း ႁဝ်းၶႃႈထုၵ်ႇလီပႆသဵၼ်ႈတၢင်းၸိူင်ႉႁိုဝ်ၼႆၶႃႈ။ မီးတႄႉမီးၵေႃႈ။ ဢေႃႈၶႃႈ။ မီးၶႃႈ မီးၶႃႈ။ ဢေႃႈၶႃႈ။ ၵေႃႈတႄႉ မၼ်းယၢပ်ႇဢႃႈ ၶႂ်ႈဝႃႈလႆႈၼႃႇ။ ဢေႃႈ ယၢပ်ႇဢႃႈ ပေႃးယၢပ်ႇၼႆ ၽႂ်ၵေႃႈဢမ်ႇၶႂ်ႈႁဵတ်းလႃႇၼေႃႈ။ ၵေႃႈတႄႉ ပေႃးဢမ်ႇၶႂ်ႈႁဵတ်းၵေႃႈ တေၺႃးၵိၼ်ၵူၺ်းလႃႇၼေႃႈ။ ဢေႃႈ တေၶႅၼ်းယၢပ်ႇၵႂႃႇ ယၢပ်ႇၵႂႃႇ ၵူၼ်းမိူင်းၵေႃႈ တေပၢႆႈၵႂႃႇ မႃးယူႇပဵၼ်မိူင်းထႆးၵႂႃႇ မဵဝ်းၼၼ်ႉၵူၺ်းလႃႇၼေႃႈ။ ဢေႃႈ ၵေႃႈလႆႈတေႃႇသူႈဢဝ်ၼႃႇ။ ဢေႃႈၶႃႈ။ ပဵၼ်လႆႈ မိူၼ်သဵၼ်ႈတၢင်း ယိုၵ်ႉၸၢမ်းလႆႈတူဝ်ယၢင်ႇႁေ သဵၼ်ႈၼိုင်ႈၶႃႈလူး ၸၢင်ႈႁဝ်းၶႃႈတေၸၢင်ႈပႆလႆႈ သဵၼ်ႈတၢင်းလႆႈၸိူင်ႉႁိုဝ်ၶႃႈ။ မၼ်းလူဝ်ႇဢုပ်ႇၵၼ်ၵူၺ်းဢႃႈ သြႃႇ။ ဢေႃႈ မၼ်းလူဝ်ႇဢုပ်ႇၵၼ်ၵူၺ်းဢႃႈ။ ဢေႃႈၶႃႈ။ ယိုဝ်းၵၼ်ၼႆႉ မၼ်းယဝ်ႉၶႃႈလူး။ ဢေႃႈၶႃႈ။ မၼ်းလူဝ်ႇဢုပ်ႇၵၼ်ၵေႃႈ မၼ်းလူဝ်ႇဢုပ်ႇၵၼ် ၶႅမ်ႉၶႅမ်ႉလႅပ်ႈလႅပ်ႈၵူၺ်းဢႃႈၼေႃႈ။ မိူဝ်ႈလဵဝ်ၼႆႉ ယိုဝ်းၵၼ်ၼႆႉ မၼ်းႁၢႆႉၸႃႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁူႉလူး ၶဝ်ဝႃႈ ဝဵင်းတႆးႁဝ်းယူႇၼမ်ၼမ်ၸိူဝ်းၼႆႉၵေႃႈ ပိူၼ်ႈမႃးဢုပ်ႉပိူင်ႇၼႆႉ သိမ်းဝႆႉၵႂႃႇၼေႃႈ။ ယဝ်ႉဢႆႈ မၢင်တီႈမၢင်တီႈၼႆႉ ၶဝ်ပေႃးမႃး တီႈဝႃႈ ပုၵ်းတင်ႈ တီႈဝႃႈ မိူၼ်မိူင်းၶဝ်ပႅတ်ႈလူးၼေႃႈ။ ၸိူဝ်းၼႆႉၵေႃႈမီးလူး။ ဢၼ်ၸိူဝ်းၼႆႉ ပေႃးႁိုင်မႃး မၼ်းၶႅမ်ႉလႅပ်ႈၶႃႈ။ လီၵၼ်ၼေႃႈ။ ႁဝ်းၸိူဝ်းၼႆႉလူဝ်ႇၵႄႈလိတ်ႈလႆႈ ႁႂ်ႈၵႄႈလိတ်ႈလႆႈၵွၼ်ႇၼေႃႈ။ ထီႉၼိုင်ႈၼႆႉ တႆးတေႃႇတႆးလူဝ်ႇၽွမ်ႉၵၼ်ၶႃႈ။ ဢေႃႈ ဢၼ်ၼႆႉလႆႈၵႄႈလိတ်ႈလွင်ႈၸိူဝ်းၼႆႉၼႃႇ။ ၶႃႈ။ တႆးၵေႃႈမီးသွင်ႁူဝ်ၼႆႉၵေႃႈ မၼ်းသုၵ်ႉသၵ်ႉလူး တေလႆႈၸွမ်းႁူဝ်လႂ် ဢမ်ႇႁူႉလူးၼေႃႈ။ ဢေႃႈၶႃႈ။ မၼ်းလဵဝ် တပ်ႉသိုၵ်းၵေႃႈမီးသွင်တပ်ႉၼႆႉ မၼ်းလဵဝ်တႄႉ ယိုဝ်းၵၼ်ၵေႃႈၶႃႈလူးၼေႃႈ။ ဢေႃႈၶႃႈ။ ယိုဝ်းၵၼ်ၵေႃႈ တၢင်းႁူဝ်ၼႃႈၵေႃႈ ၶဝ်တၢင်ႇၵၼ်ၵေႃႈလီ ၵူၼ်းၽၢႆႇတႂ်ႈၶဝ်ၵေႃႈလီ ၶႃႈ ဢၼ်ၼႆႉ ၶႃႈၶၼ်ထိုင်ၼႆႉလႄႈ မၼ်းၶိုၼ်ႈယႂ်ႇမႃး တိုဝ်ႉတွၼ်းၶႅမ်ႉလႅပ်ႈမႃးၼႆႉၶႃႈ ၸိူင်ႉၼၼ်။ ဢေႃႈ ၶႃႈ ၶႃႈ။ ယဝ်ႉၵေႃႈ လွင်ႈဢၼ်ၶႃႈထၢမ် ႁူဝ်ပဝ်ႈၶႃႈ ဝၼ်းမိူဝ်ႈၼႆႉ ဢၼ်ၶႃႈဢမ်ႇလႆႈထၢမ်ပႃးၼႃႇ ၵဵဝ်ႇၵပ်းလွင်ႈၼႂ်းဢူၵ်းၼႂ်းၸႂ်ႁဝ်းၶႃႈ ၶႂ်ႈလၢတ်ႈထိုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မီးသင်ၸိူင်ႉႁိုဝ်ၶႃႈ ဢၼ်ဝႃႈမူႇဝႃႈၸုမ်းၸိူဝ်းၼႆႉၶႃႈ။ ၶႃႈ ဢၼ်ၶႃႈၶႂ်ႈဝႃႈၼႆႉတႄႉ မိူဝ်ႈႁဝ်းဝႃႈ ပီယၢဝ်းၶၢဝ်းႁိုင်ဢႃႈၼေႃႈ တႄႇ 1988 ၼႆႉ ႁဵတ်းဝႃႈႁဵတ်းၶိုၼ်းၼေႃႈ တပ်ႉသိုၵ်းၵေႃႈပဵၼ်သွင်တပ်ႉသၢမ်တပ်ႉပႅတ်ႈမူတ်းၼေႃႈ ပႃႇတီႇၵေႃႈပဵၼ်သွင်ႁူဝ်သၢမ်ႁူဝ်ပႅတ်ႈမူတ်းၼေႃႈ။ မၼ်းလဵဝ်ၼႆႉတႄႉ ဢၼ်ၸိူဝ်းၼႆႉတႄႉ ႁဝ်းၶႃႈလူဝ်ႇမူၼ်ႉမႄး ၼင်ႇႁိုဝ်ပဵၼ်ဢၼ်လဵဝ်ၵၼ်ၵွၼ်ႇၼေႃႈ။ ႁဝ်းလူဝ်ႇ ပေႃးဢမ်ႇပဵၼ်လႆႈဢၼ်လဵဝ်ၵၼ်ၵေႃႈ မၼ်းလူဝ်ႇၽွမ်ႉႁူမ်ႈၵၼ်လႆႈဢႃႈ။ တႃႇတေပဵၼ်ဢၼ်လဵဝ်ၵၼ်ၼႆႉ မၼ်းယၢပ်ႇ မၢင်ပွၵ်ႈၵေႃႈတေယၢပ်ႇယူႇၼေႃႈ။ ပေႃးဢမ်ႇပဵၼ်လႆႈၵေႃႈ ႁဝ်းမႃးႁူမ်ႈၵၼ်ၼႆႉ ၸုင်မိုဝ်းၵၼ်ၼႆႉ ၼေႃႈ ႁဝ်းဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းဢႃႈၼေႃႈ ႁႂ်ႈမၼ်းၶႅမ်ႉလႅပ်ႈမႃးၼႆႉၼေႃႈ။ မၼ်းလူဝ်ႇသႂ်ႇလဵၵ်ႉဢႃႈ တိုၼ်းၵႂၢမ်းလႆႈ ဢမ်ႇသူႈတိုၼ်းလႆႈၶတ်းၸႂ်လႆႈၶႃႈၼႃႇ။ မၢင်ၵေႃႉၵေႃႈ ထတ်းသႂ်ႇတူၵ်းၶႂ်ႈ ဢမ်ႇၶႂ်ႈႁဵတ်းဢဝ်လူးၼေႃႈ။ ဢေႃႈ မၼ်းပဵၼ်လႆႈဢဝ်ၼႆ ပႅတ်ႈဝႆႉၸိူင်ႉၼႆ ပေႃးပႅတ်ႈၶႅၼ်းၼႃႇၶႃႈ ၶႅၼ်းၼႃႇ။ ၶဝ်ဝႃႈ ၵႂၢမ်းလႆႈဢမ်ႇသူႈ ပဵၼ်ႁိုဝ်လီ ႁဝ်းလူဝ်ႇၶတ်းၸႂ်ယူႇတိၵ်းတိၵ်းၵေႃႈ ၶတ်းၵၼ်ၼႆၼေႃႈ။ ယဝ်ႉၵေႃႈ ထႅင်ႈၶေႃႈၶႃႈ ႁူဝ်ပဝ်ႈၶႃႈ ဢိင်ၼိူဝ်ၵမ်ႈၼမ်တႄႉၵေႃႈ ပိူၼ်ႈၵေႃႈဢွၼ်ၵၼ်ဝႃႈ ပုၼ်ႈတႃႇတၢင်းၼႃႈဝၢၼ်ႈမိူင်းၼႆႉ မၼ်းပဵၼ်ပုၼ်ႈၽွၼ်းၶွင်ၵူၼ်းၼုမ်ႇၼႆၼၼ်ႉၶႃႈၼေႃႈ။ ဢိင်ၼိူဝ်ပုၼ်ႈၽွၼ်းၶွင်ၵူၼ်းၼုမ်ႇ ဝၼ်းဢၼ်မီးယူႇဝၼ်းမိူဝ်ႈၼႆႉၼႆႉ ယူႇတီႈႁူဝ်ပဝ်ႈႁဝ်းၶႃႈ ယဝ်ႉၵေႃႈ ၶႂ်ႈလၢတ်ႈထိုင်ၵူၼ်းၼုမ်ႇၶွင်ၵူၼ်းမိူင်းတႆး ဢၼ်မီးယူႇၼႂ်းမိူင်းတႆးၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၼုမ်ႇၼႆႉ မိူဝ်းၼႃႈ မၼ်းဝႆႉလွတ်ႈတႃႇၵၢၼ်မိူင်းၶႃႈ။ ၵၢၼ်ၸူးလူၺ်ႈၵၢၼ်မိူင်း တေလႆႈႁၢပ်ႇၵၢၼ်ၵၢၼ်မိူင်း တေလႆႈၼေႃႈ ဢၼ်ႁဵတ်းၵၢၼ်မိူင်းၼႆႉ မၼ်းဝႆႉလွတ်ႈၶႃႈ။ ပေႃးႁဝ်းဢမ်ႇႁဵတ်း ပိူၼ်ႈတေမႃးႁဵတ်းၶႃႈ။ ၵၢၼ်မိူင်းတႆးၼေႃႈ တႃႇၵၢၼ်မိူင်းတႆးၼႆႉ ပေႃးႁဝ်းဢမ်ႇႁဵတ်း ပိူၼ်ႈတေမႃးႁဵတ်းၶႃႈလူး။ ဢေႃႈၶႃႈ။ ပေႃးပိူၼ်ႈမႃးႁဵတ်းၼႆ မၼ်းပွင်ႇဝႃႈ ပိူၼ်ႈတေမႃး တေဝႃႈ ၽႂ်ႁဵတ်းၵေႃႈ မၼ်းႁဝ်းၵႂႃႇ ဢွၼ်ႁူဝ်ႁဝ်းၵႂႃႇၼေႃႈ။ ယဝ်ႉ ဝၢႆးၼႆႉမႃး သမ်ႉတေပဵၼ်ၸဝ်ႈႁဝ်းၵႂႃႇၼေႃႈ။ ပေႃးၸိူင်ႉၼႆ ဢိၵ်ႇလၢႆလၢႆ တေပဵၼ်ၶႃႈပိူၼ်ႈၵႂႃႇၼေႃႈ။ မႃးလဵဝ်ၵူၺ်း တေႃႇတူၺ်းလေႃႇတႆးၼႆႉ မၼ်းမီးၼမ်ၵႃႈလူးၼေႃႈ။ ၵူၺ်းၵႃႈ ၵူၼ်းမႃးႁဵတ်းၼႆႉလႄႈ မၼ်းဢေႇဢေႃႈ။ ပဵၼ်ႁူဝ်လီဢေႃႈ ၵူၼ်းၼုမ်ႇၼႆႉလႄႈ မၼ်းဝႆႉလွတ်ႈ မၼ်းလႆႈယႂ်ႇမႃးလူး။ မၼ်းတေလႆႈယႂ်ႇၼိူဝ်ၽႃႇလိၼ်ႁိၼ်ၼႆႉၵူၺ်းဢေႃႈၼေႃႈ၊ မိူင်းတႆးၵူၺ်းဢေႃႈလႃႈ။ မၢင်ၵေႃႉလႆႈပၢႆႈလွတ်ႈၶႃႈလူးၼေႃႈ၊ ၵႂႃႇယူႇပႅတ်ႈဢမေႇရိၵႃႇဝႃႈ မၢင်ၵေႃႉလႆႈပၢႆႈလွတ်ႈၵေႃႈ ၵူၼ်းၵမ်ႈၼမ်ၼႆႉ မၼ်းတေလႆႈယူႇ သိုပ်ႇယူႇတီႈမိူင်းတႆးဢႃႈၼေႃႈ။ သင်ဝႃႈ ပေႃးဢွၵ်ႇၵႂႃႇပိူၼ်ႈမူတ်းမူတ်းၵေႃႈ မိူင်းတႆးႁၢႆၵႂႃႇၼေႃႈ၊ ႁၢႆၵႂႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇၾၢင်ႉသတိၵၼ်ၼေႃႈ။ ၼႂ်းၵမ်ႇၽႃႇၼႆႉ တႆးၼႆႉ မီးၵူႈတီႈၶႃႈ။ ၶႃႈၵႆႉလၢတ်ႈ ၼႂ်းမိူင်းၶႄႇၵေႃႈမီးဢေႃႈ၊ ၼႂ်းမိူင်းထႆးၵေႃႈမီးၵေႃႈၼေႃႈ၊ ၼႂ်းမိူင်းဢႃႇသၢမ်ႇၵေႃႈ ယင်းမီးၵေႃႈၼေႃႈ။ ဢေႃႈၶႃႈ။ ၵူၺ်းၼႃႇ ဢၼ်မီးမိူင်းတႆးၼႆႉ မီးၼႂ်းမိူင်းမျၢၼ်ႇမႃႇၵူၺ်းဢေႃႈ။ ၼႂ်းမိူင်းထႆးၵေႃႈ မီးမိူင်းတႆးၵေႃႈ ဢေႃႈၶႃႈ ၼေႃႈ၊ ၼႂ်းမိူင်းၶႄႇၵေႃႈ မီးမိူင်းတႆး။ ဢၼ်မီးမိူင်းတႆးၼႆႉ မီးၼႂ်းမိူင်းမျၢၼ်ႇမႃႇၵူၺ်းဢႃႈ။ ၼၼ်ႉၶိုဝ်း ၼႂ်းၵမ်ႇၽႃႇ လူင်ၽႃႉလူင်ၼၼ်ႉၼေႃႈ မိူင်းတႆးဢၼ်မီး ဢိတ်းလဵၵ်ႉလဵၵ်ႉၵႂႃႇၼႆႉၼႃႇ ယႃႇပေႁႂ်ႈၼင်ႇႁိုဝ် ယႃႇပေႁႂ်ႈႁၢႆလၢႆၵႂႃႇၸိူဝ်းၼႆႉ မီးပုၼ်ႈၽွၼ်းၼိူဝ်ၵူၼ်းၼုမ်ႇႁဝ်းၵူႈၵေႃႉဢႃႈ။ ၶႃႈ ၶႃႈ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်ထိုင်ႁူဝ်ပဝ်ႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ။